မႂ်ႇသုင် ၽူႈပၼ်ႁႅင်း ၼွင်ႉပီႇ ၶျႅၼ်ႇၼႄႇ တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တေဢွၼ်တႆးၵေႃႉၶဝ် မႃးလႄႇၵၢတ်ႇ ႁိုဝ်ဝႃႈ တလၢတ်ႇၼတ်ႉၼႆၶႃႈၼေႃႈ။ တလၢတ်ႇၼတ်ႉၵႃႈၼႆႉၵေႃႈ တေယူႇဝႆႉတီႈ ပၢင်ၵွၵ်ႇၼွႆႉ သွႆးဢိသရၽၢပ်ႈ 44 ၼႆၶႃႈၼေႃႈ။ ၵႃႈၼႆႉၵေႃႈ တေပဵၼ်ၵူမ်ထႁၢၼ်လိူဝ်ၶႃႈၼႃႇ။ ၵူႈၵေႃႉ ၵၢတ်ႇဢၼ်ၼႆႉၵေႃႈ ၶဝ်ၵေႃႈတေၸတ်း မွၵ်ႈ 3 လိူၼ် ၸိူဝ်းၼႆႉ ၸင်ႇဝႃႈၸတ်းၼိုင်ႈပွၵ်ႈၼႆၶႃႈၼေႃႈ။ ပေႃးဝႃႈၸတ်းၼိုင်ႈပွၵ်ႈၼႆၵေႃႈ တေၸတ်းမွၵ်ႈ 10 ဝၼ်းၼႆၼႆၶႃႈၼေႃႈ။ ၶွင်ၶၢႆၼႆႉၵေႃႈ ၸေးၼႃႇၼႆၶႃႈၼေႃႈ။ ၵူႈၵေႃႉ ၵူၼ်းၵေႃႈၵိုၼ်းၼႃႇၼႆၶႃႈ။ ဢၼ်ၼႆႉ ႁဝ်းမႃးၸဝ်ႉဢိတ်းၶႃႈၼေႃႈ ၵေႃႈၵူၼ်းၵေႃႈပႆႇၼမ်ၼႃႇ။ ပေႃးဝႃႈၶမ်ႈမႃးထႅင်ႈဢိတ်းၼႆၼႆႉ ၵူၼ်းတေၵိုၼ်းႁဵတ်းၼႆၶႃႈၼႃႇ။ ယဝ်ႉၵေႃႈ တေမီးလုၵ်ႈၶျိၼ်းၶူဝ် ၸိူဝ်းၼႆႉဝႃႈ သိူဝ်ႈၶူဝ် ၸိူဝ်းၼႆႉၵေႃႈ မီးၶၢႆၶႃႈၼႃႇ။ ယဝ်ႉၵေႃႈ တေမီး သိင်ႇၶျႃးသဝၼ် ၸိူဝ်းၼႆႉၵေႃႈ မီးၶႃႈၼေႃႈ။ တီႈၶၢႆၶွင်ၼႆႉ ၶဝ်ၵေႃႈတေႁဵတ်းပဵၼ်လွၵ်းပဵၼ်လွၵ်းၼႆၶႃႈၼေႃႈ။ ၶွင်ၵိၼ်ၵေႃႈလွၵ်းၼိုင်ႈ ၶွင်လဵၼ်ႈၵေႃႈလွၵ်းၼိုင်ႈ သိူဝ်ႈၶူဝ်ၸိူဝ်းၼႆႉၵေႃႈလွၵ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေပႆမႃးတီႈလွၵ်း ပႃလုၵ်ႈပူင်ႇၸိူဝ်းၼႆႉ သိင်ႇၶျႃးသဝၼ်ၸိူဝ်းၼႆႉ ၵမ်းၼႆႉၵေႃႈ ပႆၵေႃႈပႆမႃး မႃးႁၼ်ၵႃႇတူၼ်းၵေႃႈ လီႁၵ်ႉၼႃႇၼႆၵေႃႈ ၵမ်းၼႆႉၵေႃႈ ႁၢမ်ႈၸႂ်မီး ႁၢမ်ႈၶႂ်ႈလႆႈၵေႃႈ တေပႃလုၵ်ႈပူင်ႇဢိတ်းၼိုင်ႈၼႆၶႃႈ ၵူႈၵေႃႉ။ ၼိုင်ႈလႅမ်ႈၼႆႉၵေႃႈ 20 ဝၢတ်ႇၼႆၶႃႈၼေႃႈ။ ပေႃးဝႃႈဢဝ်သၢမ်လႅမ်ႈၼႆၵေႃႈ 50 ဝၢတ်ႇၼႆၶႃႈၼေႃႈ။ ပေႃးႁဝ်းပႃးလႆႈဢၼ်ၼႆႉၵေႃႈ လႆႈတုၵ်ႉၵတႃႇတူဝ်လဵၵ်ႉလဵၵ်ႉတူဝ်ၼႆႉၼေႃႈ။ ပေႃးလႆႈသွင်ဢၼ်ၼႆၵေႃႈ တေမီးတုၵ်ႉၵတႃႇတူဝ်ၵေႃႈယႂ်ႇမႃးထႅင်ႈဢိတ်း။ ပေႃးဝႃႈပႃးလႆႈသၢမ်ဢၼ်ၵမ်းလဵဝ်ၼႆၵေႃႈ လႆႈတူဝ်ယႂ်ႇၼႃႇၼေႃႈ ၵူႈၵေႃႉ။ ပႃးလႆႈဢၼ်သွင်ဢၼ် ဢူဝ်ႈ ဢၼ်ၼႆႉတႄႉ ပႃတိူဝ်ႉၼႃႇ တႄႉဝႃႈ ၶဵမ်ထူႈၶႃႈယူႇၼေႃႈ ပႃတိူဝ်ႉႁဝ်းတႄႉ။ ၵမ်းၼႆႉ ႁဝ်းပႃးလႆႈသွင်ဢူၺ်းၼႆၵေႃႈ ႁဝ်းတေလႆႈတုၵ်ႉၵတႃႇဢၼ်ၼႆႉၶႃႈၼႃႇ လႆႈၼိုင်ႈဢၼ် ႁဝ်းၵေႃႈတေလိူၵ်ႈတုၵ်ႉၵတႃႇဢၼ်ႁဝ်းၵဵင်ႇၶႃႈၼႃႇ ႁဝ်းၵဵင်ႇဢၼ်လႂ်ၵေႃႈ လိူၵ်ႈဢဝ်လႆႈၶႃႈ။ ဢၼ်ၼႆႉၵေႃႈ ၶုမ်ႉဝႆႉၶႃႈၼႃႇ 50 ဝၢတ်ႇ ၵူႈၵေႃႉ။ ၼႆၶႃႈ ၵူႈၵေႃႉႁဝ်းၵေႃႈ လိူၵ်ႈဢဝ်မီႇၽူႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေဢွၼ်ၵႂႃႇတူၺ်းထႅင်ႈတၢင်းၼႃႈၶႃႈ။ ဢၼ်ၼႆႉၵေႃႈ တေပဵၼ်ၸူၼ်လဵၼ်ႈၶွင်လဵၼ်ႈၼႆၵေႃႈ တၢင်းလဵၼ်ႈၵေႃႈ တေမီးၼမ်ၶႃႈၼေႃႈ။ လၢၼ်ႉပႃလုၵ်ႈပူင်ႇၵေႃႈ မီးသွင်လၢၼ်ႉသၢမ်လၢၼ်ႉၶႃႈၼႃႇ။ ယဝ်ႉၵေႃႈ တေမီးယိင်းပိုၼ်းၸိူဝ်းၼႆႉၶႃႈၼႃႇ။ ပေႃးယိင်းပိုၼ်းမႅၼ်ႈၼႆၵေႃႈ တေလႆႈတုၵ်ႉၵတႃႇမိူၼ်ၵၼ်ၵေႃႈၶႃႈဝႃႈ။ ယဝ်ႉၵေႃႈ မႃး ပေႃးႁဝ်းပႆမႃးတိၵ်းတိၵ်းၼႆၵေႃႈ ႁဝ်းၵေႃႈတေမႃးၺႃး သိင်ႇၶျႃးသဝၼ်ၼႆၶႃႈဝႃႈ။ ယဝ်ႉၵေႃႈ တေမီးမႃးမုၼ် ယဝ်ႉၵေႃႈ ပေႃးမီးလုၵ်ႈမီးလၢၼ်ၼႆတႄႉ ဢွၼ်မႃးတႄႉ ၶဝ်တေၸူမ်းပဵၼ်ၵၢၼ်မူႇၶႃႈၼေႃႈ။ ပေႃးမီးၶွင်လဵၼ်ႈၼမ်ဝႃႈၼၼ်ၼႆၶႃႈ။ ယဝ်ႉၵေႃႈ တေမီးပႄႉၸိူဝ်းၼႆႉ ပႄႉႁႄႉ မီးမူတူဝ်ဢွၼ်ႇဢွၼ်ႇ တၵ်းပႃၸိူဝ်းၼႆႉၵေႃႈမီးၶႃႈၼႃႇ။ ယဝ်ႉၵေႃႈ မူၸိူဝ်းၼႆႉ ၶဝ်ၵေႃႈတေႁႂ်ႈလဵင်ႉၼမ်ႉၼူမ်းၼႆၶႃႈၼေႃႈ။ မူၵေႃႈလီႁၵ်ႉဝႆႉၼႃႇ ၼႆႉ တူဝ်လဵၵ်ႉလဵၵ်ႉယူႇဝႆႉၼႂ်းၶွမ်းၼႆႉၼႃႇ ၵူႈၵေႃႉ တူၺ်းလူးၼႃႇ။ မႃးလၢႆး ဢၼ်ၼႆႉၵေႃႈ ပေႃးဝႃႈၶႂ်ႈလဵင်ႉၼူမ်းၵေႃႈ သိုဝ်ႉၼူမ်းလဵင်ႉလႆႈၶႃႈၼႃႇ။ ၵမ်းၼႆႉ ႁဝ်းၵေႃႈတေပႆမႃးထႅဝ်ဢႃႁၢၼ်ၼႆၶႃႈၼေႃႈ။ တေသိုဝ်ႉသင်ၵိၼ်ၵေႃႈ ဢမ်ႇႁူႉ ၵူႈၵေႃႉ ၶွင်ၵိၼ်ၼႆႉၼမ် ၵေႃႈလိူၵ်ႈဢမ်ႇထူၼ်ႈၼေႃႈ ဝႃႈတေၵိၼ်ဢီႈသင်ၼႆ ႁၼ်ဢီႈသင်ၵေႃႈ ႁဝ်းၵေႃႈၶႂ်ႈၵိၼ်မူတ်းၼႃႇ။ ယဝ်ႉၵေႃႈ တေမႃးၵိၼ်သူႇၶျိၼႆၵေႃႈၼႆႉ ဢၼ်ၼႆႉၵေႃႈ သိၼ်း 10 ဝၢတ်ႇ ပေႃးဢဝ် 10 ၵေႃႈ ထႅမ်ၼိုင်ႈဢၼ်ၼႆၶႃႈၼေႃႈ။ ၼၢင်းၵေႃႈ သႂ်ႇတီႈၼၢင်းၼၼ်ႉၵေႃႈ မီးၸေးၼႃႇၶႃႈၼေႃႈ။ မီးပဵၼ် ၶႂ်ႈမီးမွၵ်ႈ 20 မဵဝ်းၼႆႉ။ ဢၼ်ၼႆႉၵေႃႈ လိူၵ်ႈပေႃးဢမ်ႇလႆႈထုၵ်ႇၵေႃႈဝႃႈ ၵူႈၵေႃႉ ပဵၼ်ဢၼ်လႂ်ၵေႃႈ ၼႃႈၵိၼ်မူတ်းၼေႃႈ။ ဢၼ်ၼႆႉႁဝ်းၵေႃႈလိူၵ်ႈဢဝ်ၶႃႈၼႃႇ။ ႁဝ်းၶႂ်ႈၵိၼ်ၼႃႈဢီႈသင် ၼႃႈပႃ ၼႃႈၵုင်ႈ ၸိူဝ်းၼႆႉမီးၵူႈမဵဝ်းၶႃႈ။ ၵေႃႈလိူၵ်ႈဢဝ်ၶႃႈ လိူၵ်ႈဢၼ်ႁဝ်းၵဵင်ႇၶႃႈ။ ၵမ်းၼႆႉၵေႃႈ မႃးဝႄႉသိုဝ်ႉပူမႃႉၼႆၶႃႈၼေႃႈ။ ၸွင်ႇၽႂ်တေၵဵၵ်ႈၵိၼ် ယမ်ပူမႃႉၵေႃႈ ဢမ်ႇႁူႉၶႃႈၼေႃႈ။ ႁဝ်းတေၵဵၵ်ႈၵိၼ် မႃးၵဵၵ်ႈၵိၼ်ဢဝ်ၶႃႈ။ ဢၼ်ၼၼ်ႉၵေႃႈ တေပဵၼ်ပူမႃႉသူတ်းၼႆၶႃႈၼေႃႈ။ ယမ်ၾရီႇၼႆၶႃႈဝႃႈ ၶဝ်ၵေႃႈတေႁဵတ်းပၼ်ၶႃႈၼႃႇ။ လႄႈ ပေႃးတူမ်ႈၼႆ ၶဝ်တေဢမ်ႇတူမ်ႈၶႃႈယဝ်ႉၼေႃႈ။ ႁဝ်းဢမ်ႇႁၼ်ၶဝ်တူမ်ႈၼမ်ႉဝႆႉ တႄႉဝႃႈ တေပဵၼ်ယမ်ပူမႃႉသူတ်းၼႆၶႃႈၼေႃႈ။ ပေႃးႁဝ်းသိုဝ်ႉ ႁဝ်းဢဝ်လၢႆတူဝ်ၼႆၵေႃႈ ၶဝ်ၵေႃႈတေလၢင်ႉပၼ်ႁဝ်းႁေ ၵႅတ်ႇပၼ်ႁဝ်းႁေၵေႃႈ ယမ်ပၼ်ႁဝ်းၶႃႈၼႃႇ။ ၼိုင်ႈတူဝ်ၵေႃႈ 20 ဝၢတ်ႇ ဢမ်ႇပေႃးၵၢၼ်ႇၶႃႈ။ ယဝ်ႉၵေႃႈ ဢၼ်ၼၼ်ႉၵေႃႈ တေပဵၼ်လုၵ်ႈၶျိၼ်းၼႆၶႃႈၼေႃႈ။ မႆႉယႂ်ႇမႆႉလူင် မႆႉ 10 ဝၢတ်ႇၶႃႈ ၵူႈၵေႃႉ။ ယဝ်ႉၵေႃႈ ဢၼ်ၼၼ်ႉၵေႃႈ တေပဵၼ်ၼွၼ်ၶူဝ်ႈၼႆၶႃႈၼေႃႈ။ ၼွၼ်ၵူႈမဵဝ်းမဵဝ်း။ ယဝ်ႉၵေႃႈ ဢၼ်ၼၼ်ႉသမ်ႉ တေပဵၼ် မူယၢင်ႈ ၼိူဝ်ႉယၢင်ႈ ၼမ်ႉတူၵ်ႇၼႆၶႃႈၼေႃႈ။ ၶဝ်တေသႂ်ႇၼမ်ႉၸိမ်ႈ ပဵၼ်ၼမ်ႉတူၵ်ႇၶႃႈၼႃႇ။ ၵေႃႈတေမီးပႃးၶဝ်ႈၼဵဝ် ယဝ်ႉၵေႃႈတေမီးၽၵ်း ၽၵ်းၸိူဝ်းၼႆႉတႄႉ ႁဝ်းၵေႃႈ ၵမ်ႈႁူဝ်ၵႄႈၶႃႈၼႃႇ ႁဝ်းၵေႃႈယိပ်းဢဝ်လႆႈၵူၺ်းၶႃႈၼေႃႈ။ ယဝ်ႉၵေႃႈ ၼၼ်ႉၵေႃႈတေပဵၼ်လုၵ်ႈၶျုပ်ႉၼႆၶႃႈ ၶဝ်ၵေႃႈတေႁဵတ်းႁၢင်ႈ မၢၵ်ႇမႆႉမၢၵ်ႇတွင် ၵူႈမဵဝ်းမဵဝ်းၶႃႈၼႃႇ ၵေႃႈဝၢၼ်ယူႇၵူၺ်းၶႃႈ။ อะไรมา กูก็ อันนี้อะไรอ่ะ อ๋อ อันนี้จะเป็นเนื้อย่าง แล้วก็ยำปูม้าเนาะ แล้วก็อันนี้จะเป็นหนอน แล้วก็ชูชี ได้ตุ๊กตามาโตงเขานะ ปูม้าเนี่ยเนาะ ยำปูม้า ตัว 20 บาท สามตัว 60 อันนี้เอามาเทกันเลย เทเลย โอ้ ว้าว นี่ กูก็ โอ้โห สดๆ เลยเนี่ย ดูดิ เนี่ย กำลังมาจิ้มด้วยกันค่ะ กูก็ โอ้โห น่ากินมากเลย ฉ่ำมากเลยอะ ดู โอ้โห โอ๊ย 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 ไหล ใส่ใกล้ๆ เลย ใส่ใกล้ๆ กูเลย โอ้โห นี่ เนื้อสดมากเลยนะ โอ้โห ดูดิ ราดไปเลย จิ้ม จิ้ม หวาน อ่อนโคขนาด กูก็ เฮ้ย เขาเรียกว่าหนอนเอียงนะ หนอนอะไร หนอนไหม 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 เออ เจ้า หนอนไหมเนี่ย โห ใหญ่ตัวหลงเลย โอ้ ดูใกล้ๆ หน่อย นี่ จิ้มเหมือนกัน กูก็ หวาน เป็นซูชิเนี่ย ขนมเขาเต็มเลิกมาก ไข่ปลา อันนี้ปลาแซลมอน อันนี้ปลาแซลมอน แต่ว่าอันนี้อันสุก อันนี้อันดิบ เรียกว่าสาหร่าย กินค่ะ โอ้ นี่ ว้าว ข้าวซบค่ะ